ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼႃႈ။ တွၼ်ႈတႃႇဝၼ်းၼႆႉၵေႃႈ မႃးထူပ်းၶၢဝ်ႇတင်းလဝ်ႉတႆးၶႃႈ။ မိူဝ်ႈၼႆႉၶႃႈ တေမႃးသပ်းလႅင်းၼႄ လွၵ်းလၢႆးၸႂ်ႉတိုဝ်းၼႆၶႃႈၼႃႈ သိမ်းၵၢတ်ႉၶႃႈ။ တၢင်းမိူင်းမၢၼ်ႈၵေႃႈလီၼႆၶႃႈၼႃႈ တၢင်းမိူင်းထႆးၵေႃႈလီၶႃႈ တေသပ်းလႅင်းၼႄသွင်လွင်ႈၼႆၶႃႈၼႃႈ ၵူႈၸိူဝ်ႉၸိူဝ်ႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတႄႇၵၼ်တီႈ လီထႅၵ်ႉၵႂႃႇၵမ်းသိုဝ်ႈၼႆၶႃႈၼႃႈ။ ၵေႃႈတေမီးလွၵ်းလၢႆးလၢႆမဵဝ်းၼႆၶႃႈၼႃႈ။ တီႈတၢင်းၼႃႈၼႆႉၶႃႈၼေႃႈ ၶႃႈၵေႃႈတေဢမ်ႇသပ်းလႅင်းၼမ်ၶႃႈ ၶႃႈတေၼႄၵႂႃႇၼႂ်းလီထႅၵ်ႉၼႆႉၵမ်းၼမ်ၶႃႈၼေႃႈ။ ၶႃႈၵေႃႈတေမီးဝႆႉ ၵူႈငိုၼ်းၾူၼ်းၶႃႈၼေႃႈ ၸႅတ်ႈမၢႆၾူၼ်းၶႃႈၼႃႈ တူၺ်းငိုၼ်းၾူၼ်းၼႆႉၵေႃႈ လူဝ်ႇတဵၵ်းၸွမ်းတိၼ်ၵူၺ်းၶႃႈ။ တွၼ်ႈလႂ်ၵေႃႈ ၸိူဝ်းဢမ်ႇမႆႈမေႃၶႃႈၼႃႈ။ ၵမ်းၼႆႉ သင်ၸိူဝ်ႉဝႃႈ ၶႂ်ႈဢဝ်ငိုၼ်းၼႂ်းသိမ်းလီထႅၵ်ႉ တေႃႇသိမ်းလီထႅၵ်ႉ ဢူၼ်းပၼ်ၵၼ်ၼႆၵေႃႈ တဵၵ်းၸွမ်းမၢႆ ၸွမ်းၼၼ်ႉၶႃႈ တႅမ်ႈပၼ်ၼၼ်ႉၼႆၶႃႈၼႃႈ။ သႂ်ႇလွၵ်ႇၸၼ် 112 ၼႆၵေႃႈ မၢႆၾူၼ်း ယဝ်ႉၵေႃႈ ငိုၼ်းၶႂ်ႈသႂ်ႇ 10 ဝၢတ်ႇ 20 ဝၢတ်ႇၵေႃႈ ယူႇတီႈတူဝ်ၸဝ်ႈၵဝ်ႇၼႆၶႃႈၼႃႈ။ တေလႆႈယူႇတီႈ 10 ဝၢတ်ႇ 20 ဝၢတ်ႇ 50 ဝၢတ်ႇ မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈတႃႇသိမ်းလီထႅၵ်ႉၶႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်ထူးမုၵ်ႉၶႃႈၼႃႈ။ ထူးမုၵ်ႉၵေႃႈ မိူၼ်ၵၼ်ၶႃႈ တေမီးလၢႆးတူၺ်းငိုၼ်း ၸႅတ်ႈငိုၼ်းၾူၼ်း ၵူႈငိုၼ်းၾူၼ်းၼႆၶႃႈၼႃႈ။ ၵေႃႈတေပဵၼ်ၵႂႃႇၸိူင်ႉၼႆၶႃႈ။ ၶႃႈ ပၼ်ႁဝ်းၶႃႈ မႃးတူၺ်းၵၼ်တီႈတွၼ်ႈတႃႇသိမ်း ဝၼ်းတူၺ်းၶေႃးၵေႃႈ မိူၼ်ၶႃႈၼႃႈ။ ၵေႃႈတေမီးလၢႆးၵူႈငိုၼ်း ၸႅတ်ႈမၢႆၾူၼ်း ၵူႈငိုၼ်းၾူၼ်း ၸိူင်ႉၼႆၶႃႈၼႃႈ။ ၵေႃႈ ၵူႈၵေႃႉၵေႃႈ ႁႂ်ႈထၢႆႇၼႃႈမၼ်းဝႆႉဢဝ်ၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶႃႈတေဢမ်ႇသပ်းလႅင်းၼင်ႇၶႃႈ ႁႂ်ႈၵူႈၵေႃႉတူၺ်းၸွမ်းၼင်ႇ တီႈဢၼ်ၶႃႈလူင်းဝႆႉၼႆႉၼႆၶႃႈၼႃႈ။ ဢေႃႈၶႃႈ ပေႃးၸိူင်ႉၼၼ် ႁဝ်းၶႃႈမႃးတူၺ်းၵၼ်တီႈသိမ်းမၢၼ်ႈၵႂႃႇၶႃႈၼေႃႈ တီႈတၢင်းၵၢၼ်မိူင်းမၢၼ်ႈၶႃႈ။ ဢၼ်ၼႆႉၵေႃႈ တေပဵၼ် MPT ၶႃႈၼႃႈ။ ၵေႃႈတေမီးၶႃႈ ၶႃႈလူင်းဝႆႉပၼ်ၶႃႈ။ ၵေႃႈတေမီးတူၺ်းမၢႆၾူၼ်းၼႆၵေႃႈ တဵၵ်းၸွမ်းလၢႆးၸႅတ်ႈငိုၼ်းၾူၼ်းၼႆၶႃႈၼႃႈ။ ယဝ်ႉၵေႃႈတေမီးဢဝ်ငိုၼ်းၼႂ်း MPT တေႃႇ MPT ဢူၼ်းပၼ်ၵၼ် လွႆးပၼ်ၵၼ် ၸိူင်ႉၼၼ်ၶႃႈၼႃႈ။ ႁဝ်းၶႃႈၵေႃႈ လႆႈတဵၵ်းၸွမ်းတၢင်းတႂ်ႈၼႆၶႃႈ။ ႁႂ်ႈၵူႈၵေႃႉထၢႆႇၶႅပ်းႁၢင်ႈဝႆႉၵွၼ်ႇလႆႈၶႃႈ။ လွၵ်ႇၸၼ် 223 လွၵ်ႇၸၼ်ၶႃႈၼေႃႈ။ ယဝ်ႉၵေႃႈ ၶႂ်ႈသႂ်ႇ 2000 3000 ၼႆၵေႃႈ သႂ်ႇတီႈၼၼ်ႈ။ ယဝ်ႉၵေႃႈ သႂ်ႇလွၵ်ႇၸၼ်မၢႆၾူၼ်း ယဝ်ႉၵေႃႈ ထူဝ်းဢွၵ်ႇ ၸိူင်ႉၼၼ်ၶႃႈၼႃႈ။ မၼ်းၵေႃႈတေမီးလၢႆဢၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်တႄႇလီႇၼေႃးၶႃႈၼႃႈ။ ၵေႃႈမိူၼ်ၼၼ်ၶႃႈ ၶႃႈၵေႃႈတေႁဵတ်းဝႆႉမိူၼ်မိူၼ်ၵၼ်ၵူၺ်းၶႃႈၼႃႈ။ ၵူၺ်းၵႃႈ တွၼ်ႈတႃႇတႄႇလီႇၼေႃးၼႆႉၶႃႈ ဢဝ်ငိုၼ်းၼႂ်းၾူၼ်းလႆႈပၼ်ၵၼ်ၼႆၶႃႈ။ ပေႃးၶႃႈတဵၵ်းလွၵ်ႇၸၼ် 979 လွၵ်ႇၸၼ် 4 ယဝ်ႉၶႃႈ မၼ်းထူဝ်းဢွၵ်ႇၼႆၶႃႈၼႃႈ။ မၼ်းတေမီးထႅင်ႈပၼ်ႁႂ်ႈႁဝ်းၶႃႈတဵၵ်းၸွမ်းထႅင်ႈ။ ပေႃးဝႃႈမၼ်းၶိုၼ်ႈမႃးၼႆၵေႃႈ ၵူႈၵေႃႉတေပွင်ႇၸႂ်ၶႃႈၼႃႈ။ တေလႆႈသႂ်ႇမၢႆၾူၼ်း တေလႆႈသႂ်ႇၶၼ်ငိုၼ်းထႅင်ႈၼႆၶႃႈၼႃႈ။ တွၼ်ႈတႃႇၼၼ်ႉၼႆၶႃႈ တွၼ်ႈတႃႇၼႂ်းတႄႇလီႇၼႆႉၵေႃႈ တေဢမ်ႇပႆႇယဝ်ႉၵမ်းသိုဝ်ႈမိူၼ်မိူဝ်ႈၵႆႈၼႆၶႃႈၼႃႈ။ ၵမ်းၼႆႉၵေႃႈ တီႈၼႆႈၵေႃႈမိူၼ်ၵၼ်ၶႃႈ။ ၼႂ်းမၢႆတႄးၼႆႉၶႃႈၵေႃႈ တေမီးဝႆႉတူၺ်းမၢႆၾူၼ်း ၸႅတ်ႈငိုၼ်းၾူၼ်း ယဝ်ႉၵေႃႈ ဢဝ်ငိုၼ်းၼႂ်းမၢႆတႄးတေႃႇမၢႆတႄး လွႆးပၼ်ၵၼ်ၶႃႈၼႃႈ။ ၵေႃႈတေမိူၼ်ၵၼ်ၶႃႈ။ ၵမ်းၼႆႉၵေႃႈ လွၵ်ႇၸၼ် 96 လွၵ်ႇၸၼ် 93 ဢဝ်ထူဝ်းဢွၵ်ႇၶႃႈ။ မၼ်းတေမီးပၼ်ႁႂ်ႈႁဝ်းၶႃႈသႂ်ႇငိုၼ်းၾူၼ်းလႄႈမၢႆၾူၼ်းထႅင်ႈ။ တီႈၼႆႈၵေႃႈ တေလႆႈထွမ်ႇ တေလႆႈတဵၵ်း တေမီး SMS ၶိုၼ်ႈမႃးထႅင်ႈၵမ်းၼိုင်ႈၵွၼ်ႇၼႆၶႃႈၼႃႈ။ မၼ်းၵေႃႈတေဢမ်ႇၸၢင်ႈလွႆးၵမ်းသိုဝ်ႈ မိူၼ်ၸိူင်ႉၼင်ႇ မိူဝ်ႈၵႆႈၼႆၶႃႈၼႃႈ MPT ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းၵၼ်တီႈ ဢေႃႇရီႇတူဝ်ႇၶႃႈ။ ဢေႃႇရီႇတူဝ်ႇၼႆႉၵေႃႈ သႂ်ႇလႆႈလႄႈ လွႆးလႆႈၵမ်းသိုဝ်ႈမိူၼ်ၶႃႈ။ တေမီးဝႆႉတင်း ဢဝ်ငိုၼ်းၾူၼ်း တူၺ်းမၢႆၾူၼ်းၼႆၶႃႈၼေႃႈ။ လွၵ်ႇၸၼ် 155 လွၵ်ႇၸၼ် သႂ်ႇငိုၼ်း 2000 3000 ၵေႃႈသႂ်ႇၵႂႃႇ ယဝ်ႉၵေႃႈ လွၵ်ႇၸၼ် ယဝ်ႉၵေႃႈ သႂ်ႇမၢႆၾူၼ်းၵေႃႈ တေဢူၼ်းပၼ်ၶႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈတႃႇသိမ်းမိူင်းမၢၼ်ႈၼႆၶႃႈၼႃႈ။ ၵေႃႈတေမီးဝႆႉလၢႆဢၼ်ၶႃႈ ၵေႃႈတူၺ်းလႆႈၼႆၶႃႈၼႃႈ။ တီႈလႂ်ၶႃႈ ပႆႇတဵမ်ထူၼ်ႈၼႆၵေႃႈ ၶိုၼ်းလၢတ်ႈၶႃႈ လႆႈလူင်းမၼ်းထႅင်ႈၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။